ၶၢဝ်ႇ သိုၵ်းမၢၼ်ႈၵႂႃႇႁူပ်ႉသိုၵ်းမိူင်းလႃးလႄႈ သိုၵ်းဝႃႉ UWSA တီႈငဝ်ႈငုၼ်းၶဝ် ဝႃႈၼႆ။ ၼႂ်းဝၼ်းထီႉ 19၊ 6 လိူၼ် ပီ 2026 ၸွမ်သိုၵ်းယႃႇပေႉ တူဝ်တႅၼ်းသိုၵ်းမၢၼ်ႈ ႁူဝ်ပဝ်ႈၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNC ၶႂၢင်ႉဢဝ်ၽူႈၶဝ်ႈၸုမ်းသေ ဢွၵ်ႇၶၢဝ်းတၢင်းၵႂႃႇမိူင်းလႃး တၢင်းဝဵင်းပၢင်သၢင်း ႁူပ်ႉထူပ်းၸွမ်းၽူႈၼမ်းသိုၵ်းဝႃႉ တင်းတပ်ႉသိုၵ်းမိူင်းလႃးၶဝ် ဝႃႈၼႆ။ မိူဝ်ႈဝၼ်းထီႉ 18၊ 6 လိူၼ် ပီ 2026 ၸွမ်သိုၵ်းယႃႇပေႉ ႁူပ်ႉထူပ်းၽူႈၼမ်းၸုမ်းသိုၵ်းဝႃႉ တီႈပၢင်သၢင်းသေ ဝၼ်းထီႉ 17၊ 6 လိူၼ် ပီ 2026 သမ်ႉ ႁူပ်ႉထူပ်းၸွမ်းၽူႈၼမ်းၸုမ်းသိုၵ်းမိူင်းလႃး တီႈၼႂ်းဝဵင်းမိူင်းလႃး ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 တၢင်တူဝ်ႁူဝ်ပဝ်ႈၵေႃႇမတီႇ ၶွၼ်ႇတုမ်ၵတ်းယဵၼ် ၵူတ်ႉထဵင်ႇလိုၼ်း ဢွၼ်ႁူဝ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ႁပ်ႉတွၼ်ႈဢုပ်ႇဢူဝ်းၵၼ်ၵႂႃႇ ဝႃႈၼႆ။ ႁွင်ႈၸတ်းပၢင်ဢုပ်ႇဢူဝ်းလွင်ႈငမ်းယဵၼ် တီႈမိူင်းလႃးၼၼ်ႉ တင်းသွင်ၽၢႆႇ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈၼိမ်တဵင်ႈ လွင်ႈၵတ်းယဵၼ် ၼႂ်းပိုၼ်ႉတီႈ ၵၢၼ်ႁူမ်ႈမိုဝ်း ယုၵ်ႉမုၼ်း ႁႂ်ႈၵူႈၽႃႇသႃႇၸၢဝ်းၶိူဝ်း မီးလွင်ႈၶိုၼ်ႈယႂ်ႇတိူဝ်းတွၼ်းၵႂႃႇမိူဝ်းၼႃႈ ၸဵမ်ၸိူဝ်းၼႆႉၼႆ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇ တပ်ႉသိုၵ်းမိူင်းလႃး ႁၢႆးငၢၼ်းဢွၵ်ႇၼႄဝႆႉၼင်ႇၼႆ။ ၼႂ်းပၢင် ၽူႈၼမ်းၸုမ်းသိုၵ်းဝႃႉ တင်းသိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းငဝ်ႈငုၼ်း UWSA UWSP တီႈဝဵင်းပၢင်သၢင်းၼၼ်ႉၵေႃႈ ငူပ်ႉငီႉၵၼ်ၵႂႃႇ လွင်ႈၶၵ်ႉၵၢၼ်ငမ်းယဵၼ်လႄႈ ၵၢၼ်ႁူမ်ႈမိုဝ်းၵၼ် သၢင်ႈၽေႃႇၼမ်ႉၼႄတူဝ် လွင်ႈၽွမ်ႉႁူမ်ႈၼႂ်းပိုၼ်ႉတီႈၵႂႃႇ ပဵၼ်ပိူင်ယႂ်ႇ ဝႃႈၼႆ။ ၽၢႆႇတၢင်း NSPNC ၸွမ်သိုၵ်းယႃႇပေႉ ၽူႈဢွၼ်ႁူဝ်ၽူႈၼမ်းၼႂ်း ဢူးမိၼ်းၼၢႆႇ ဢူးၶိၼ်ႇၸေႃႇဢူး လႄႈ ဢေးဝိၼ်း ၸိူဝ်းၼႆႉ ဢွၼ်ႁူဝ်မူႇၸုမ်း မႃးႁူပ်ႉထူပ်းပႃး ဝႃႈၼႆ။ ၽၢႆႇတၢင်းၸုမ်းသိုၵ်းဝႃႉသမ်ႉ ပဵၼ်ၵႅမ်ႁူဝ်ပဝ်ႈလႄႈ ၽူႈၼမ်းႁွင်ႈၵၢၼ်ၽၢႆႇၵပ်းသိုပ်ႇၼွၵ်ႈမိူင်း ၵျေႃႇၵူဝ်ႇဢၢင်း ၵႅမ်ၽူႈၼမ်းၼႂ်းၵူႈလွင်ႈလွင်ႈ ပဝ်ႇဢၢႆႇၶမ်းလႄႈ ၽူႈၼမ်းၽူႈမီးပုၼ်ႈၽွၼ်း ၼႂ်းၶေႃႇမတီႇငဝ်ႈငုၼ်း ၶဝ်ႈႁူမ်ႈၼႆသေ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇ တပ်ႉသိုၵ်းဝႃႉ ပိုၼ်ၽၢဝ်ႇႁၢႆးငၢၼ်းၼႄဝႆႉၼင်ႇၼႆ။ ပိုၼ်ၽၢဝ်ႇႁၢႆးငၢၼ်းၼႄဝႆႉၼင်ႇၼႆ။ တပ်ႉသိုၵ်းမိူင်းလႃး တင်းတပ်ႉသိုၵ်းဝႃႉၼႆႉ ပဵၼ်ၽူႈၶဝ်ႈၸုမ်း ၼႂ်းၶေႃႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸဵတ်းၸုမ်း ၶဝ်ႈႁူမ်ႈၶွတ်ႇၽွတ်ႈၵၼ်ဝႆႉၼၼ်ႉၼႆယဝ်ႉ။ ၵွၼ်ႇတူဝ်တႅၼ်းသိုၵ်းမၢၼ်ႈ ပႆႇၵႂႃႇႁူပ်ႉထူပ်းဢုပ်ႇဢူဝ်း တပ်ႉသိုၵ်းမိူင်းလႃးလႄႈ တပ်ႉသိုၵ်းဝႃႉၼၼ်ႉ တၢင်တူဝ်ၸွမ်သိုၵ်းယႃႇပေႉ ၵူၺ်းၼင်ႇၵဝ်ႇ ႁူပ်ႉထူပ်းဢုပ်ႇဢူဝ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽူႈၶဝ်ႈၸုမ်း FPNCC တီႈၼေႇပျီႇတေႃႇ လူင်ႈၼႃႈ မိူဝ်ႈဝၼ်းထီႉ 12 လိူၼ်ၸုၼ်ႇ ပီ 2026 သေ တင်းသွင်ၽၢႆႇ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ တင်းသဵင်ႈ တေမီးယူႇ 13 ၶေႃႈ တီႈႁွင်ႈၵၢၼ်သိုဝ်ႇၶၢဝ်ႇ SSPP/SSA ႁၢႆးငၢၼ်းဢွၵ်ႇၼႄဝႆႉမိူၼ်ၵၼ် ဝႃႈၼႆ။ ၼႂ်းလိူၼ်ၸုၼ်ႇၼႆႉ သိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၸွမ်း ၽူႈၶဝ်ႈၸုမ်း FPNCC ယဝ်ႉတူဝ်ႈၵႂႃႇသၢမ်ၸုမ်း ၽွင်းမိၼ်းဢွင်ႇလၢႆႇ လႆႈၸၼ်ႉၸွမ်ၸိုင်ႈ ပဵၼ်တၢင်းၵၢၼ်ၵႂႃႇယဝ်ႉသေ ၶွတ်ႇၽွတ်ႈလူင်ပွင်ၸိုင်ႈ ဢၼ်ပႃးၸုမ်းသိုၵ်း ယူႇသဝ်းဝႆႉၼႂ်းႁွင်ႈၵၢၼ်လူင်ပွင်ၸိုင်ႈၼမ် လိူဝ်ပိူၼ်ႈၼၼ်ႉ ယူႇတီႈတူဝ်တႅၼ်းသိုၵ်းမၢၼ်ႈ တင်းၸုမ်းသိုၵ်းၶႄႇၵူဝ်းၵၢင်ႉ သိုၵ်းပလွင် ဢမ်ႇၼၼ် သိုၵ်းတဢၢင်းၶဝ်ၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ် တီႈၼႂ်းဝဵင်းလႃႈသဵဝ်ႈယူႇ လၢႆပွၵ်ႈလၢႆၵမ်း တူၵ်းလူင်း ၵိုတ်းယိုတ်းပၢင်တိုၵ်းၸွမ်းၵၼ်ဝႆႉၸူဝ်ႈၶၢဝ်း ဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈၼႆႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းၶၢင် KIA ယူႇႁၢဝ်ႈႁႅင်း တၢင်းမိူင်းၶၢင်ၼၼ်ႉသေ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပႆႇၸၢင်ႈႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ်ၵၼ်လႆႈၼႆယဝ်ႉ။ ၵူၺ်းၵႃႈ မီးၶၢဝ်ႇလိုဝ်းႁူင်ဢွၵ်ႇမႃးဝႆႉဝႃႈ သိုၵ်းမၢၼ်ႈတင်းသိုၵ်းၶၢင် မီးၽႅၼ်တေႁူပ်ႉဢုပ်ႇဢူဝ်းၵၼ် တီႈဝဵင်းလူင်ၼေႇပျီႇတေႃႇၼႆသေတႃႉ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇ ၸုမ်းသိုၵ်းၶၢင် ယိုၼ်ယၼ်လၢတ်ႈ တီႈႁွင်ႈၵၢၼ်သိုဝ်ႇၶၢဝ်ႇဝႆႉ လၢႆလၢႆတီႈဝႃႈ ဢမ်ႇပႆႇမီးၽႅၼ်ၵၢၼ် တႃႇႁူပ်ႉဢုပ်ႇဢူဝ်းၵၼ် ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈၶဝ် ဢွၵ်ႇတီႈဝႆႉၼင်ႇၼႆၶႃႈ။ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉ တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်းႁူဝ်ၼႆႉလႆႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။